ၶႄႉၶဵင်ႇမၢၵ်ႇၼင်ၵၼ်ၼႆႉ ၽၢႆႇၼိုင်ႈ ပဵၼ်ၸုမ်းၽိဝ်ၽွင်း ဝၢၼ်ႈၵဵင်းတွင်း မိူင်းဝၢၼ်ႈၼႆၶႃႈလႄႈ ၽၢႆႇၼိုင်ႈ ဝၢၼ်ႈၼမ်ႉၵွၼ်ႉၼႆႉ တေၶႄႉၶဵင်ႇလဵၼ်ႈလဵၼ်ႈႁႅင်းၵၼ်ၼႆ ၽၢႆႇ 10 ၵေႃႉ 10 ၵေႃႉၼႆႉ ႁႂ်ႈၽၢႆႇ 11 ၵေႃႉၼႆႉ ႁႂ်ႈပေႉတင်းသွင်ၽၢႆႇၼႆၶႃႈ၊ ႁႂ်ႈပေႉတင်းသွင်ၽၢႆႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶဝ်ၼႆႉ ဢမ်ႇပႆႇယၢမ်ႈႁၼ်လႄႈ တီႈမိူင်းႁဝ်း တႃႇတေၼၢင်းယိင်း ၶႄႉၶဵင်ႇလဵၼ်ႈလဵၼ်ႈႁႅင်း ပိၼ်ႈမၢၵ်ႇၼင်ၼႆ ဢၼ်ၼႆႉ ၽူႈယႂ်ႇၵူၼ်းလူင်ၶႃႈ ၼႂ်းတပ်ႉၸုမ်း 702 ၸႄႈဝဵင်းမၢႆ 3 ၸႄႈဝဵင်းၼၼ်ႉ ၼုမ်ႇမၢႆ 1 ႁဝ်းၶႃႈ တႄႇပိုတ်ႇမႃး ဝၼ်းမိူဝ်ႈၼႆႉၼႆ ၶႅၼ်းတေႃႈ ဢွၼ်ၵၼ်မႃး ပႂ်ႉပၼ်ဢဵၼ်ပၼ်ႁႅင်း ယႂ်ႇၼမ်သေၵမ်းၶႃႈ။ ၼႂ်းမိူဝ်ႈၽုၵ်ႈမႃး ၸဝ်ႈၸႃႇၶဝ် မီးပၼ်ၶႃႈဢိတ်းၼိုင်ႈၶႃႈ။ ၸုမ်းၽိဝ်ၽွင်း ဝၢၼ်ႈၵဵင်းတွင်း ယူႇၽၢႆႇတၢင်းၸၢၼ်းၼႆၶႃႈ။ ၸုမ်းၼမ်ႉၵွၼ်ႉၶႃႈမႃး မၢၵ်ႇၵွၼ်ႇႁွမ်ႁဝ်း ယူႇဝၢၼ်ႈၽၢႆႇတၢင်းႁွင်ႇၼႆၶႃႈ။ ဢေႃႈၶႃႈ ဢိူမ်ႈၵူၼ်းၵၼ်ဝႆႉၶႃႈၼႆ ယႃႇပေၵၢပ်ႈၵၼ်ၶႃႈၼႃႈ၊ ယႃႇပေၵၢပ်ႈၵၼ်ၶႃႈ၊ ယႃႇၵၢပ်ႈၵူၼ်းၵၼ်ၶႃႈ၊ ဢိူမ်ႈၵူၼ်းၵၼ်ဝႆႉ ၽၢႆႇလႂ်ၽၢႆႇၼၼ်ႉဝႆႉၶႃႈ။ ဝၢၼ်ႈၵဵင်းတွင်းၶႃႈ လႆႈမၢၵ်ႇၼင်ဢွၼ်တၢင်းၼႆၶႃႈလႄႈ မၢႆ 17 ၼႆ တေပၼ်ၼႆ ၸုမ်းၼမ်ႉၵွၼ်ႉၶႃႈမႃး ႁၢင်ႈႁႅၼ်းဢဝ်တီႈယူႇၶႃႈၼႃႈ ယႃႇၵၢပ်ႈၵူၼ်းၶႃႈ ဢိူမ်ႈၵၼ်ဝႆႉႁဵတ်းၼၼ်ၵူၺ်းၶႃႈ ပႂ်ႉယွၼ်းမၢၵ်ႇၼင်ၼႆ ယႃႇပေၵူဝ်ၶူဝ်းၵိူဝ်ၶႃႈၼႃႈ ပဵၼ်ၵူၼ်းလွႆးယူႇၶႃႈ။ ဢေႃႈ ႁိမ်ၵၼ်ၶႃႈ ႁိမ်ၵၼ်ၶႃႈ ယႃႇပေၵူဝ်ၶူဝ်းၵိူဝ်ၶႃႈၼႃႈ လွႆးဢဝ်ၵူၺ်းၶႃႈလူး။ လွႆးဢဝ်ၵူၺ်းၶႃႈလူး ၸႂ်ႈတႄႉလႄႈ။ ပိၼ်ႈမၢၵ်ႇၼင်ၶႃႈၼႄႈ မီးပႅတ်ႉသမႅၼ်ႇၶႃႈၼေႃႈ မႃးၶႃႈ။ ဢေႃႈၶႃႈ ၼႃႈတီႈမိုဝ်းၽွင်းပၢဝ်ႇၶႃႈလႄႈ ၽၢႆႇၸုမ်းၽိဝ်ၽွင်း ၵဵင်းတွင်းၶဝ်လႆႈၵႂႃႇ။